သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇတီႈ တၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 29 လိူၼ်ထူၼ်ႈ 2 ပီ 2024 ၼႆၶႃႈဢေႃႈ။ လိူၼ် 3 လွင်ႈ 5 ၶမ်ႈ ပီတႆး 2118 ၼီႈ ပီသႃႇသၼႃႇ 2567 ၼီႈ တီႈၼႂ်းဝၼ်းၽတ်းၼႆၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းၽွင်းဝၢႆးဝၼ်း 3 မူင်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ယူႇတီႈလႂ် ဝၢၼ်ႈလႂ် ဝဵင်းလႂ်သေ ႁပ်ႉထွမ်ႇငိၼ်းပၼ်ႁႅင်းယူႇၼႆၵေႃႈ ယႃႇပေလိုမ်း ဢွၼ်ၵၼ်တူင်ႉတၵ်ႉမႃးပႃးၼႆၶႃႈဢေႃႈ။ ၵမ်းၵေႃႈ ပေႃးဝႃႈလၢႆးၵၢၼ်ၶၢဝ်ႇႁဝ်းၶႃႈယဝ်ႉၵႂႃႇၼႆ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ဝႃႈၶဝ်ႈမႃးထွမ်ႇပၼ်တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၸိုင် ၸွႆႈသျႄးပိုၼ်ၽႄႈပၼ်ပႃးသေၵမ်းၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶဝ်ၶႃႈ မႃးႁပ်ႉထွမ်ႇငိၼ်းၶၢဝ်ႇငၢဝ်းတီႈတၢင်းၵေးသီးဢွၼ်တၢင်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵူၼ်းၵေးသီးဢွၼ်ၵၼ်ၶၢင်းလွင်ႈမဵၼ်ဢၢႆၵႂၼ်းထၢၼ်ႇႁိၼ် တၢင်းၾၢႆႇဢွၵ်ႇဝဵင်းၼႆၶႃႈဢေႃႈ။ တႄႇဢဝ်လိူၼ်ၸူႇလၢႆႇ ပီ 2023 ၼၼ်ႉမႃး ႁၼ်တေႃႇထိုင်ယၢမ်းလဵဝ် မီးၶၢဝ်းတၢင်း 8 လိူၼ်ယဝ်ႉ ထၢၼ်ႇႁိၼ်တီႈၼႂ်းဢိူင်ႇမိူင်းၵၢဝ် ၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼၼ်ႉ မီးၶွမ်ႇပၼီႇသီႇဢၼ် ထၢင်ႇႁၢင်ႈၶဝ်ႈၶုတ်း တေႃႉဢွၵ်ႇလွတ်ႈလႅဝ်းလႄႈ ႁဵတ်းႁႂ်ႈဢၢႆမဵၼ်ၼဝ်ႈထၢၼ်ႇႁိၼ်ၼၼ်ႉ တုမ်ႉတိူဝ်ႉၵူၼ်းမိူင်း လႆႈသုတ်ႇၼူမ်ယူႇၵူႈၶၢဝ်းယၢမ်းၼႆၶႃႈဢေႃႈ။ သဵၼ်ႈတၢင်းတေႃႉထၢၼ်ႇႁိၼ် ဢၼ်လုၵ်ႉတၢင်းဢိူင်ႇမိူင်းၵၢဝ် ၵႂႃႇတၢင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉလႄႈသင် ဢၼ်ၵႂႃႇတၢင်းႁူဝ်ပူင်းပွတ်းၸၢၼ်းၼၼ်ႉလႄႈသင် ယၢမ်းလဵဝ် သဵၼ်ႈတၢင်းၸိူဝ်းၼၼ်ႉ ထုၵ်ႇပိၵ်ႉဢိုတ်းဝႆႉ ယွၼ်ႉပၢင်တိုၵ်းသိုၵ်းသိူဝ် တီႈၼႂ်းပိုၼ်ႉတီႈသေ ယၢမ်းလဵဝ် လွင်ႈတေႃႉတၢင်ႇထၢၼ်ႇႁိၼ်တႄႉ လႆႈၵိုတ်းဝႆႉၵမ်းၼိုင်ႈ ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေးသီးတႄႉ လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် သဵၼ်ႈတၢင်းလႃႈသဵဝ်ႈၵေႃႈ ထုၵ်ႇပိၵ်ႉဝႆႉ၊ တီႈမိူင်းပွၼ် ႁူဝ်ပူင်းၵေႃႈ ထုၵ်ႇပိၵ်ႉဝႆႉလႄႈ ၶွမ်ႇပၼီႇၸိူဝ်းၼႆႉ သမ်ႉဢဝ်ၵႃးထူၺ်လိၼ်ၶဝ်ႈၵႂႃႇၶႂၢၵ်ႈ သဵၼ်ႈတၢင်းၼမ်ႉလၼ်ႈ ၸွၵ်ႉၵူႇ ဢိၼ်းတေႃႇ လွၵ်ႉၸွၵ်ႇ ၸိူဝ်းၼၼ်ႉၼႆၶႃႈ။ ၶဝ်တေပၼ်ႇဢွၵ်ႇၵႂႃႇတၢင်းသဵၼ်ႈၼၼ်ႉ ၶဝ်ၵိုတ်းယင်ႉၵၢၼ်တေႃႉထၢၼ်ႇႁိၼ်သေတႃႉ ၵူၺ်းၵႃႈ ၵၢၼ်ၶုတ်းၶဝ်ဢဝ်ဢွၵ်ႇမႃးၵွင်ဝႆႉႁိမ်းတၢင်း ႁိမ်းၶၢင်ႈတၢင်းၵေးသီးမိူင်းၼွင်ၼႆႉတႄႉ ၶဝ်ၶုတ်းယူႇၵူႈဝၼ်း ဝႃႈၼႆၶႃႈဢေႃႈ။ ဢွင်ႈတီႈၶုတ်းထၢၼ်ႇႁိၼ်ၾၢႆႇတူၵ်း ဝၢၼ်ႈမႆႉႁုင်းလိူင်ၼႆႉ မီးၼႂ်းဢိူင်ႇမိူင်းၵၢဝ် ယၢၼ်ၵႆဝဵင်းမွၵ်ႈ 7 လၵ်း။ ဢိူင်ႇမိူင်းၵၢဝ်ၼႆႉ မီးၾၢႆႇဢွၵ်ႇဝဵင်းၵေးသီးလႄႈ ၾၢႆႇႁွင်ႇလွႆႁူၼ်းၼႆၶႃႈဢေႃႈ။ လွင်ႈသိုၵ်းမၢၼ်ႈယိုတ်းမိူင်း ပၼ်ၶႂၢင်ႉၶုတ်းထၢၼ်ႇႁိၼ် တီႈၼႂ်းဢိူင်ႇမိူင်းၵၢဝ်ၼႆႉ ဢွင်ႈတီႈလိၼ်ၼႆႉ မၼ်းပဵၼ်တီႈလိၼ်ၶွင်ၵူၼ်းဝၢၼ်ႈ လိၼ်သူၼ်ႁႆႈၼႃး လိၼ်သႃႇသၼႃႇလႄႈ လိၼ်သူၼ်ပႅၵ်ႇ ၶွင်ၵူၼ်းပိုၼ်ႉတီႈၼႆၶႃႈ။ မိူဝ်ႈပီ 1996 ၼၼ်ႉ သိုၵ်းမၢၼ်ႈ ၶလယ 131 ဢၼ်ပၵ်းဝႆႉတီႈၵေးသီးၼႆႉ ႁုပ်ႈယိုတ်းဢဝ်သေ ထိုင်မႃးပီ 2009 ပၼ်ၶႂၢင်ႉၶုတ်းထၢၼ်ႇႁိၼ်။ ပီ 2017 တပ်ႉသိုၵ်းၼႆႉ ဢမ်ႇၶႂၢၵ်ႈတပ်ႉသင်ထႅင်ႈသေ ယိုၼ်ႈမွပ်ႈပၼ်တီႈလူင်ပွင်ၸိုင်ႈဝႆႉ။ ၵဵဝ်ႇၵပ်းလွင်ႈတီႈလိၼ်ၼႆႉ ႁွင်ႈၵၢၼ်ၽွင်းလူင်ၾၢႆႇပၢႆး ၸၢၵ်ႈလူင်ပွင်ၸိုင်ႈမၢၼ်ႈ မွပ်ႈပၼ်ႁူင်းႁုင်လဵၵ်းမၢႆ 2 တီႈပၢင်ပႅၵ်ႇ ဝဵင်းႁူဝ်ပူင်းၼၼ်ႉသေ ႁႂ်ႈၶုတ်းဢဝ်ထၢၼ်ႇႁိၼ် ဝႃႈၼႆၶႃႈဢေႃႈ။ ၼင်ႇႁိုဝ်တေဢမ်ႇမီးမႃး လွင်ႈၶုတ်းထၢၼ်ႇႁိၼ်ၼႆႉ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 11 ပီ 2018 ၼၼ်ႉၵေႃႈ ၵူၼ်းမိူင်းၵေးသီး တင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း မိူၼ်ၼင်ႇ ႁွင်ႈၵၢၼ်လူင်ပွင်ၸိုင်ႈ ၾၢႆႇၽူႈၵွၼ်းၸႄႈဝဵင်းၵေးသီး ႁွင်ႈၵၢၼ်ၾၢႆႇတႅၵ်ႈၼႃႈလိၼ် ႁွင်ႈၵၢၼ်ၾၢႆႇၽုၵ်ႇသွမ်ႈ ႁွင်ႈၵၢၼ်ၾၢႆႇပႃႇမႆႉ ႁွင်ႈၵၢၼ်ၾၢႆႇလိူမ်ႈလႆလႄႈ ၶွမ်ႇမတီႇၾၢႆႇၵူတ်ႇထတ်း ၸိူဝ်းၼႆႉ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝတ်ႉဝိႁၢၼ်လူင်မိူင်းၵၢဝ်သေယဝ်ႉၵေႃႈ ၵူၼ်းမိူင်းႁူမ်ႈၵၼ်တုၵ်းယွၼ်းဢဝ်ၶိုၼ်းတီႈလိၼ်ၼႆႉ ဝႃႈၼႆၶႃႈဢေႃႈ။ ၵူၺ်းၵႃႈ တေႃႇတေႃႈလဵဝ်ၵေႃႈ တိုၵ်ႉၶုတ်းယူႇၼႆၶႃႈၼေႃႈ။ ယဝ်ႉၵေႃႈ ဢၢႆမၼ်းၵေႃႈမဵၼ် ႁူဝ်ပေႃးၶိုၼ်ႈပေႃးၶႆႈၼႆၶႃႈၼေႃႈ။ ၵူၼ်းၸိူဝ်းဢၼ်လတ်းၽၢၼ်ႇၵႂႃႇမႃးတႄႉၵေႃႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်တၢင်းလွင်ႈထၢၼ်ႇႁိၼ်တင်းၵႅတ်ႉသီးၼႆၶႃႈၼေႃႈ။ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈသမ်ႉတေမႃးထွမ်ႇငိၼ်း ၶၢဝ်ႇငၢဝ်းထႅင်ႈဢၼ်ၼိုင်ႈၼႆၶႃႈ။ ၼႆႉၵေႃႈပဵၼ်တၢင်းၼမ်ႉၸၢင်ၶႃႈဢေႃႈ။ လွင်ႈၼမ်ႉမၼ်းၸၢၵ်ႈ တီႈဝဵင်းၼမ်ႉၸၢင် 1 လိတ်ႉလႂ် 6000 ပျႃးယဝ်ႉၼႆၶႃႈၼေႃႈ။ မိူဝ်ႈၵၢင်ၼႂ်ပုၼ်ႉၵေႃႈမီး ပီႈၼွင်ႉၶဝ်ၶႃႈ ယူႇတၢင်းမူႇၸေႊဝႃႈ ထၢၼ်ႇ 1 ထူင်ၼႆႉ 40000 ပၢႆယဝ်ႉ ဝႃႈၸိူင်ႉၼင်ႇၼႆၶႃႈၼေႃႈ။ ၾႆးၵေႃႈမွတ်ႇမႃး 2 ဝၼ်းထပ်းၵၼ်ၼႆၶႃႈဢေႃႈ။ တၢင်းပီႈၼွင်ႉၶဝ်ၶႃႈ ယူႇသဝ်းပဵၼ်ၸိူင်ႉႁိုဝ်ၽွင်ႈၵေႃႈ တွင်ႈတၵ်ႉလၢတ်ႈၼႄမႃးပႃးလႆႈၼႆၶႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃးၽွင်ႈၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈသိုပ်ႇၵႂႃႇတူၺ်းၶၢဝ်ႇတၢင်းၼမ်ႉၸၢင်ၼႆၶႃႈ။ ၸူဝ်ႈသိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း PNO ပိၵ်ႉသဵၼ်ႈတၢင်းမိူင်းပွၼ် ႁူဝ်ပူင်းမႃးၼႆႉ ႁဵတ်းႁႂ်ႈၶၼ်ၼမ်ႉမၼ်းၸိူဝ်ႉၾႆး ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈႁႅင်း 1 လိတ်ႉလႂ် 5500 ပျႃး ထိုင် 6000 ပျႃးၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2024 ၼၼ်ႉမႃး သိုၵ်းမၢၼ်ႈယိုတ်းမိူင်းလႄႈ ပျီႇတူႉၸိတ်ႉပဢူဝ်း PNO တင်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ပဵၼ်ပၢင်တိုၵ်းၵၼ် ၼႂ်းၵႄႈႁူဝ်ပူင်းမိူင်းပွၼ် ၼႂ်းၸိုင်ႈတႆးပွတ်းၸၢၼ်းမႃးႁၢဝ်ႈႁႅင်း။ ၾၢႆႇသိုၵ်းမၢၼ်ႈ ပိၵ်ႉဢိုတ်းပႅတ်ႈသဵၼ်ႈတၢင်းလူင် တီႈမိူင်းပွၼ်လႄႈႁူဝ်ပူင်းမႃး ၶၢဝ်းတၢင်း 7-8 ဝၼ်းယဝ်ႉ ပႆႇပိုတ်ႇ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းဢွၵ်ႇတႃႈပႆတၢင်းလႄႈ ၸဝ်ႈၵႃးလူင်ၸိူဝ်းၼႆႉ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇႁႅင်း ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းၼမ်ႉၸၢင်တႄႉၵေႃႈ လၢတ်ႈတီႈႁဝ်းၶႃႈဝႃႈ ယွၼ်ႉပၢင်တိုၵ်းၼႂ်းၵႄႈႁူဝ်ပူင်းမိူင်းပွၼ်ၼၼ်ႉသေ ယၢမ်းလဵဝ်တီႈၼမ်ႉၸၢင်ၼႆႉ ၼမ်ႉမၼ်းၸၢၵ်ႈၶၢတ်ႇယဝ်ႉ ႁႃသိုဝ်ႉပေႃးယၢပ်ႇ ပေႃးမီးၶၢႆၵေႃႈ 1 လိတ်ႉလႂ် 5500 ပျႃး ထိုင် 6000 ပျႃး။ မိူၼ်ၼင်ႇၼမ်ႉမၼ်းဢၼ်သႂ်ႇၶၢႆၼႂ်းတဝ်ႈပီႇယႃႇၼၼ်ႉ ၼိုင်ႈတဝ်ႈလႂ် မၢင်တီႈၶၢႆ 4000 ပျႃး၊ မၢင်တီႈ 5000 ပျႃး၊ မၢင်တီႈ 6000 ပျႃး။ ၶၼ်ၼမ်ႉမၼ်းဢၼ်ပုင်ႈၶိုၼ်ႈႁႅင်းၼႆႉ တိုၵ်ႉမီးမႃးၶၢဝ်းတၢင်း 2-3 ဝၼ်းၵူၺ်း။ ၵူႈပွၵ်ႈ ပေႃးပဵၼ်တဝ်ႈပီႇယႃႇၼၼ်ႉ ၼိုင်ႈတဝ်ႈလႂ် 2000 ပျႃး ထိုင် 2500 ပျႃး မွၵ်ႈၼႆႉၵူၺ်းၼႆၶႃႈဢေႃႈ။ ပၢမ်ႉၼမ်ႉမၼ်းဢၼ်ပိုတ်ႇၶၢႆပၼ်ၵူၼ်းမိူင်းၼမ်ႉၸၢင် ၼႂ်းဝၼ်းထီႉ 28 ၼႆႉ မီးသွင်ပၢမ်ႉၵူၺ်း ပဵၼ်ပၢမ်ႉၼမ်ႉမၼ်းမိူင်းတူၼ် လႄႈ ပၢမ်ႉၼမ်ႉမၼ်းႁူဝ်မိူင်း။ ၵူၺ်းၵႃႈ ပၢမ်ႉၼမ်ႉမၼ်းႁူဝ်မိူင်းတႄႉ ထိုင်မႃးယၢမ်းၵၢင်ဝၼ်း 12 မူင်း ထုၵ်ႇပိၵ်ႉဢိုတ်းပႅတ်ႈယဝ်ႉ ယွၼ်ႉၼမ်ႉမၼ်းမူတ်း။ ၵူၼ်းပိုၼ်ႉတီႈၵေႃႈ လၢတ်ႈၼင်ႇၼႆၼႆၶႃႈဢေႃႈ။ ယွၼ်ႉပၢင်တိုၵ်းသိုၵ်းမၢၼ်ႈ PNLO လႄႈ PNLA ၼွင်ႉၽိတ်းၶႃႈၼေႃႈ PNO လႄႈ PNLA ၼႂ်းၵႄႈႁူဝ်ပူင်းမိူင်းပွၼ်ၼႆႉသေ ႁဵတ်းႁႂ်ႈၼမ်ႉမၼ်းၸၢၵ်ႈဢၼ်လုၵ်ႉတၢင်းတူၼ်ႈတီး တေႃႉမႃးၶၢႆတၢင်းၼမ်ႉၸၢင်ၼႆႉ ဢမ်ႇလႆႈလႄႈ ထိုင်တီႈ ထုၵ်ႇတီႈ ပၢမ်ႉၼမ်ႉမၼ်းယႂ်ႇမိူၼ်ၼင်ႇ ထိုင်တီႈပၢမ်ႉၼမ်ႉမၼ်းယႂ်ႇမိူၼ်ၼင်ႇ တႅၼ်ႇၵူဝ်ႇ BOC လႄႈ TPG ၸိူဝ်းၼႆႉၵေႃႈ ထုၵ်ႇပိၵ်ႉဢိုတ်းမီးမႃး 4-5 ဝၼ်းယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ မိူၼ်ၼင်ႇပၢမ်ႉၼမ်ႉမၼ်းဝုၼ်ႇၵပႃႇ ၽူးတိပ်ႉ သူၺ်ႇၵယႃး လႄႈ လွႆမူၺ် ၸိူဝ်းၼႆႉၵေႃႈ ပိၵ်ႉဢိုတ်းမိူၼ်ၵၼ် ဝႃႈၼႆၶႃႈ။ ၸဝ်ႈသူၼ်တီႈဝဵင်းၼမ်ႉၸၢင်ၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ ၸဝ်ႈသူၼ်တႄႉ မီးလွင်ႈတုမ်ႉတိူဝ်ႉၼမ်ၼႃႇ မိူၼ်ၼင်ႇ ၶဝ်ႈၵၢပ်ႇ ၶိင် ၸိူဝ်းၼႆႉၵေႃႈ ဢမ်ႇၸၢင်ႈၶၢႆ ယွၼ်ႉၼမ်ႉမၼ်းၸၢၵ်ႈၵႃႈၸိူင်ႉၼႆသေ ဢမ်ႇၸၢင်ႈတေႃႉတၢင်ႇၵႂႃႇၶၢႆလႆႈ။ ယဝ်ႉၵေႃႈ သဵၼ်ႈတၢင်းမိူင်းပွၼ် ႁူဝ်ပူင်းၼၼ်ႉၵေႃႈ ပိၵ်ႉဢိုတ်းထႅင်ႈလႄႈ ၸဝ်ႈသူၼ်တႄႉ ႁူပ်ႉလွင်ႈယၢပ်ႇၽိုတ်ႇၼႆၶႃႈဢေႃႈ။ ယၢမ်းလဵဝ် ၼမ်ႉမၼ်းၸၢၵ်ႈတီႈဝဵင်းၼမ်ႉၸၢင်ၼႆႉ ပေႃးဢဝ်ၵရမ်ႇမၼ်းဝႃႈၸိုင် 1 ၵရမ်ႇလႂ် 20000 ပျႃးၼႆၶႃႈ။ မိူဝ်ႈၵူႈပွၵ်ႈတႄႉ 1 ၵရမ်ႇလႂ် 12000 ပျႃး ထိုင် 13000 ပျႃးၼႆၵူၺ်း ဝႃႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်တၢင်းၼမ်ႉၸၢင်ၼႆၶႃႈၼေႃႈ ၼမ်ႉမၼ်းၵႃႈၶိုၼ်ႈမႃးထႅင်ႈၵမ်းၼိုင်ႈၶႃႈဢေႃႈ။ မိူဝ်ႈ 2023 ၼၼ်ႉၵေႃႈ ပဵၼ်မႃးယူႇလၢႆလၢႆၵမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈသမ်ႉတေၵႂႃႇထွမ်ႇငိၼ်းထႅင်ႈ ၶၢဝ်ႇတၢင်းလႃႈသဵဝ်ႈၼႆၶႃႈဢေႃႈ။ ၼႆႉသမ်ႉပဵၼ်လွင်ႈသိုၵ်းမၢၼ်ႈၵဵပ်းသဵၼ်ႈမၢႆလူတ်ႉၵႃးဢမ်ႇမီးၶွၼ်ႇ တီႈဝဵင်းလႃႈသဵဝ်ႈၼႆၶႃႈ။ သိုၵ်းမၢၼ်ႈတႄႇၵဵပ်းသဵၼ်ႈမၢႆလူတ်ႉၵႃး ၸိူဝ်းဢၼ်ဢမ်ႇမီးဝႂ်ၶွၼ်ႇလၢႆသဵၼ်ႈ ၼႂ်းဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆၶႃႈဢေႃႈ။ ၵူၼ်းဝဵင်းလႃႈသဵဝ်ႈလၢတ်ႈတီႈ DVB ဝႃႈ ၶဝ်မႃးၵဵပ်းသဵၼ်ႈမၢႆလူတ်ႉၵႃးဢမ်ႇမီးဝႂ်ၶွၼ်ႇ ထိုင်တီႈၼႂ်းႁိူၼ်း။ ၵူၼ်းမႃးၵဵပ်းသဵၼ်ႈမၢႆၼၼ်ႉလၢတ်ႈဝႃႈ လူတ်ႉၵႃးၸိူဝ်းသႂ်ႇသဵၼ်ႈမၢႆဝႆႉၼႆႉ သင်ဝႃႈထုၵ်ႇၺႃးတီႉၺွပ်း ၸွမ်းတႃႈၸွမ်းတၢင်းၸိုင် တေထုၵ်ႇပွႆႇပၼ်ၶိုၼ်း။ လူတ်ႉၵႃးၸိူဝ်းမီးဝႂ်ၶွၼ်ႇဝႆႉတႄႉ ဢမ်ႇလူဝ်ႇလႆႈသႂ်ႇသဵၼ်ႈမၢႆ ဝႃႈၼႆၶႃႈဢေႃႈ။ မိူဝ်ႈသႂ်ႇသဵၼ်ႈမၢႆၼၼ်ႉ လႆႈတႅမ်ႈသႂ်ႇပၼ်ပႃး မိူၼ်ၼင်ႇၸိုဝ်ႈ ၸိုဝ်ႈပေႃႈ ယဝ်ႉၵေႃႈ မၢႆၾၢင် တီႈယူႇ မၢႆၾူၼ်း မၢႆလူတ်ႉၵႃး သႅၼ်းလူတ်ႉၵႃး လႄႈ သီလူတ်ႉၵႃး ၸိူဝ်းၼႆႉပႃးၼႆၶႃႈဢေႃႈ။ ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈၵေႃႉၼိုင်ႈတႄႉၵေႃႈ လၢတ်ႈထႅင်ႈဝႃႈ ဢၼ်မႃးၵဵပ်းသဵၼ်ႈမၢႆလူတ်ႉၵႃးယၢမ်းလဵဝ်ၼႆႉ ပဵၼ်သိုၵ်းမၢၼ်ႈ ငိၼ်းဝႃႈၶဝ်တေႁဵတ်းပၼ်ပႃး ၶႅပ်းဝႂ် ၵၢတ်ႉသေၼႆၶႃႈ။ ထၢင်ႇတႄႉ တေပဵၼ်တွၼ်ႈတႃႇလွင်ႈႁူမ်ႇလူမ်ႈ ၼင်ႇႁိုဝ်ၵူၼ်းတၢင်းၼွၵ်ႈ တေဢမ်ႇၶဝ်ႈလႆႈၵူၺ်း ယွၼ်ႉၶဝ်ၵူဝ်ၸုမ်းယိပ်းၵွင်ႈၵၢင်ႇ မႃးႁၢင်ႈၵၢင်ပွႆႇမၢၵ်ႇၼႆၶႃႈဢေႃႈ။ ပေႃးဝႃႈဢမ်ႇၸႂ်ႈလူတ်ႉၵႃးၸိူဝ်းဢၼ်သႂ်ႇသဵၼ်ႈမၢႆဝႆႉသေ ဢမ်ႇၸႂ်ႈလူတ်ႉၵႃးၸိူဝ်းဢၼ်သႂ်ႇသဵၼ်ႈမၢႆဝႆႉၸိုင် တေၺႃးတီႉၺွပ်း ဝႃႈၼႆဝႆႉၶႃႈဢေႃႈ။ ယၢမ်းတေႃႈလဵဝ်တႄႉ တၢင်းၶဝ်ႈဢွၵ်ႇဝဵင်းလႃႈသဵဝ်ႈၼႆႉ ၵႂႃႇမႃးလႆႈမိူၼ်ၵဝ်ႇသေ ငဝ်းလၢႆးၵေႃႈၼိမ်ယဵၼ်ဝႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်တၢင်းလႃႈသဵဝ်ႈၼႆၶႃႈၼေႃႈ။ ဢေႃႈၶႃႈ ထပ်ႉထွမ်ႇယူႇပဵၼ်ၸိူင်ႉႁိုဝ်ၽွင်ႈၵေႃႈ တွင်ႈတၵ်ႉမႃးလႆႈၼႆၶႃႈၼႃႇ။ မိူဝ်ႈၼႆႉယဵၼ်သီႇသီႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပိူၼ်ႈတၼ်းႁဝ်းၶႃႈ သိုပ်ႇၵႂႃႇၶၢဝ်ႇထႅင်ႈဢၼ်ၼိုင်ႈၼႆၶႃႈ ၵေႃႈတေၵိုတ်းယူႇလၢႆဢၼ်ၼႆၶႃႈၼေႃႈ။ ၵမ်ႈၽႃႈတေဝႃႈ ႁႅင်းၾူၼ်းၵေႃႈဢမ်ႇမီး လၢတ်ႈႁဵတ်းတႄႉလႄႈၼႆၶႃႈၼေႃႈ။ ဢေႃႈၶႃႈ ယွၵ်ႇၵၼ်ၵူၺ်းၶႃႈၼေႃႈ။ ၸိူင်ႉႁိုဝ်ၵေႃႈလီၶႃႈ။ ပေႃးၼၼ် ႁဝ်းၶႃႈမႃးတူၺ်းၼႆသမ်ႉ ပဵၼ်ၶၢဝ်ႇငၢဝ်းတၢင်းမိူင်းထႆးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ လူင်ပွင်ၸိုင်ႈထႆး ယေႃးပၢင်းထၢတ်ႈတေႃႇပုတ်ႉထၽြႃးပဵၼ်ၸဝ်ႈလႄႈ ထၢတ်ႈတေႃႇၸဝ်ႈရႁၢၼ်းတႃႇ သႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇ မႃးပၼ်ၵူၼ်းမိူင်းထႆး ဝႆႈသႃၼႆၶႃႈဢေႃႈ။ လူင်ပွင်ၸိုင်ႈထႆး ယေႃးမုၼ်ပၢင်းထၢတ်ႈတေႃႇပုတ်ႉထၽြႃးပဵၼ်ၸဝ်ႈ ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇ ဢၼ်မီးတီႈၸိုင်ႈမိူင်းဢိၼ်းတီးယႃးၼၼ်ႉ မႃးမိူင်းထႆး ႁႂ်ႈၵူၼ်းမိူင်းထႆးလႆႈဝႆႈသႃၼႆၶႃႈဢေႃႈ။ ဝၼ်းထီႉ 5 ထိုင်ဝၼ်းထီႉ 8 လိူၼ်မၢတ်ႉၶျ်ၼႆႉ တေပၢင်းမႃးဝႆႉတီႈ ႁေႃၶမ်းလူင် သူၼ်မွၵ်ႇ ရၢတ်ႉၶျၽိုၵ်ႉ ဢိူင်ႇမႄႈႁဵၵ်ႇ ၸႄႈဝဵင်းမိူင်း ဝဵင်းၵဵင်းမႂ်ႇ ၶၢဝ်းတၢင်း 4 ဝၼ်းၼႆႉ တေပၼ်ၵူၼ်းမိူင်းၶဝ်ႈဝႆႈ ဝၼ်းသွင်ႁွပ်ႈ၊ ၵၢင်ၼႂ် 8 မူင်း ႁွပ်ႈၼိုင်ႈလႄႈ ၵၢင်ဝၼ်းတဵင်ႈ 12 မူင်း ႁွပ်ႈၼိုင်ႈ။ ၼိုင်ႈႁွပ်ႈ တေပၼ်ၵူၼ်းမိူင်းၶဝ်ႈဝႆႈ ဢမ်ႇပူၼ်ႉ 3000 ၵေႃႉ၊ 1 ဝၼ်းၵေႃႈ တေႁပ်ႉၵူၼ်းမိူင်းၶဝ်ႈဝႆႈ ဢမ်ႇပူၼ်ႉ 6000 ၵေႃႉၼႆၶႃႈဢေႃႈ။ ပေႃးထိုင်ယၢမ်းၵၢင်ၶမ်ႈ 6 မူင်းထိုင် 7 မူင်းသမ်ႉ တေၼႄပိုၼ်းထၢတ်ႈတေႃႇလႄႈ ၶၢဝ်းတၢင်းဢၼ်လုၵ်ႉမိူင်းၵလႃး ဢိၼ်းတီးယႃး မႃးထိုင်မိူင်းထႆး၊ တေပၼ်ဝႆႈသႃ တေႃႇထိုင်ၶၢဝ်းယၢမ်းၵၢင်ၶမ်ႈ 9 မူင်း၊ ၵႃႈၶဝ်ႈဝႆႈသႃတႄႉၵေႃႈ တေဢမ်ႇၵဵပ်း ဝႃႈၼႆၶႃႈဢေႃႈ။ ထၢတ်ႈတေႃႇသၢမ်သူၼႆႉ တေပၢင်းၶိုၼ်ႈၵႂႃႇဝႆႉၸၼ်ႉၼိူဝ်ႁေႃၶမ်းလူင်၊ တေဢမ်ႇပၼ်ၵူၼ်းမိူင်းၶိုၼ်ႈၵႂႃႇဝႆႈထိုင်ၸၼ်ႉတၢင်းၼိူဝ်၊ တေပၼ်ယူႇၸၼ်ႉတၢင်းတႂ်ႈ တီႈတိၼ်ႁေႃၶမ်းလူင်သေ ဝႆႈသႃၵူၺ်း။ ၶၢဝ်ႇထႆးၵဵင်းမႂ်ႇ 108 ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ တႃႇပဵၼ်ၽွၼ်းလီမင်ႇၵလႃႇ ၶုၼ်ႁေႃၶမ်းမိူင်းထႆး ဢႃႇယုၸူဝ်ႈၶူပ်ႇတဵမ် 6 ႁွပ်ႈ 72 ပီ ၼႂ်းပီၼႆႉၼႆသေ ႁွင်ႈၵၢၼ်ၾၢႆႇသႃႇသၼႃႇ လူင်ပွင်ၸိုင်ႈထႆး ပၢင်းဢဝ်ထၢတ်ႈတေႃႇၽြႃးပဵၼ်ၸဝ်ႈ ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇ လႄႈ ထၢတ်ႈတေႃႇၸဝ်ႈမႁႃႇမွၵ်ႉၵလၢၼ်ႇ မႃးတီႈသၼၢမ်လူင်မိူင်းၵွၵ်ႇ ၵုင်းထဵပ်ႈ ႁႂ်ႈၵူၼ်းမိူင်းလႆႈၶဝ်ႈဝႆႈ မိူဝ်ႈၼႂ်းဝၼ်းထီႉ 24 လိူၼ်ၾႅပ်ႉဝႃႇရီႇ တေႃႇပေႃးထိုင်ဝၼ်းထီႉ 3 လိူၼ်မၢတ်ႉၶျ် ၼႆၶႃႈဢေႃႈ။ ဝၢႆးၼၼ်ႉ ပၢင်းၵႂႃႇဝႆႉတီႈႁေႃၶမ်းလူင် သူၼ်မွၵ်ႇ ရၢတ်ႉၶျၽိုၵ်ႉ တေပၼ်ၵူၼ်းမိူင်းၶဝ်ႈဝႆႈတီႈၼႂ်းဝၼ်းထီႉ 5 ထိုင်ဝၼ်းထီႉ 8 လိူၼ်မၢတ်ႉၶျ် ၼႆၶႃႈဢေႃႈ။ ပေႃးဝၼ်းထီႉ 10 ထိုင်ဝၼ်းထီႉ 13 လိူၼ်မၢတ်ႉၶျ်သမ်ႉ တေယေႃးမုၼ်ဢဝ်ၵႂႃႇဝႆႉတီႈဝတ်ႉမႁႃႇဝၼႃႇရၢမ်း ၸႄႈတွၼ်ႈ ဢူႇပူၼ်ႇရၢတ်ႉၶျထႃႇၼီႇ ၼႆၶႃႈ။ ယဝ်ႉၵေႃႈ ဝၼ်းထီႉ 15 ထိုင်ဝၼ်းထီႉ 18 သမ်ႉ ယေႃးမုၼ်ၵႂႃႇဝႆႉတီႈ ဝတ်ႉမႁႃႇထၢတ်ႈ ဝၶျီရမူင်းၶူၼ်း ၸႄႈတွၼ်ႈၵရပီႇ ၼႆၶႃႈဢေႃႈ။ ၽူႈလႂ်ၽႂ်မီးတိုဝ်ႉတၢင်းလႄႈ တူဝ်ႈတၼ်းၵႂႃႇဝႆႈတီႈလႂ်ၵေႃႈ ၸၢင်ႈၵႂႃႇဝႆႈလႆႈၼႆၶႃႈ။ ထၢတ်ႈတေႃႇၽြႃးပဵၼ်ၸဝ်ႈၼႆႉ ပၢင်းဢဝ်တီႈႁွင်ႈၼႄပိုၼ်းၵဝ်ႇၵႄႇ ဢၼ်မီးတီႈဝဵင်းလူင် ၼိဝ်းတေႇလီႇ မိူင်းၵလႃး ဢိၼ်းတီးယႃးမႃး။ ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇၼႆႉသမ်ႉ ပၢင်းဢဝ်တီႈၵွင်းမူး ထႃႇပၼႃႇထၢတ်ႈတေႃႇ ဝဵင်းသၼ်ႇၶျီႇ ၸႄႈမိူင်း မတ်ႉတရႃႇပရႃႇတဵတ်ႉ မိူင်းဢိၼ်းတီးယႃးမႃး ၼႆၶႃႈဢေႃႈ။ ထၢတ်ႈတေႃႇၸိူဝ်းၼႆႉ ၽူႈၶူၼ်ႉၶႂႃႉၶူဝ်းၶွင်ၵဝ်ႇၶဝ် ၶုတ်းႁၼ် ဢၼ်ထႃႇပၼႃႇဝႆႉၼႂ်းၵွင်းမူးသေ ၸူမ်ႁၢႆဝႆႉတႂ်ႈလိၼ် တႅမ်ႈဝႆႉပႃးတၢင်းလိၵ်ႈ ႁိၼ်ႇတူႇၽြၢမ်ႇဝႃႈ ပဵၼ်ထၢတ်ႈတေႃႇၽြႃးပဵၼ်ၸဝ်ႈၼႆသေ ဝၢႆးလင်ဢဝ်ၵႂႃႇထတ်းထၢတ်ႈတူၺ်းလီလီယဝ်ႉ ၸင်ႇပၢင်းမႃးဝႆႉ ၼႂ်းႁွင်ႈၼႄပိုၼ်း တီႈဝဵင်းလူင် ၼိဝ်းတေႇလီႇ မိူင်းဢိၼ်းတီးယႃး ၼႆၶႃႈဢေႃႈ။ ထၢတ်ႈတေႃႇဢရႁၢၼ်ႇ ရႁၢၼ်းတႃႇၸဝ်ႈသွင်ပႃးသမ်ႉ ၽူႈလူင်ႉလႅၼ်ႇၾၢႆႇၶူၼ်ႉၶႂႃႉ ၶူဝ်းၶွင်ၵဝ်ႇၵႄႇ မိူင်းဢင်းၵိတ်ႉ သွင်ၵေႃႉ ၶုတ်းႁၼ်ၼႂ်းၵွင်းမူးၵဝ်ႇၵႄႇ မိူင်းသၼ်ႇၶျီႇ မိူဝ်ႈပီၶရိတ်ႉ 1851။ ဝၢႆးၼၼ်ႉ ပၢင်းမိူဝ်းမိူင်းဢင်းၵိတ်ႉသေ ၵူတ်ႇထတ်းထၢတ်ႈတူၺ်းယဝ်ႉ ဝၢႆးၼၼ်ႉ ပၢင်းမိူဝ်းမိူင်းဢင်းၵိတ်ႉသေ ၵူတ်ႇထတ်းထၢတ်ႈတူၺ်းယဝ်ႉ ၸင်ႇမၵ်းမၼ်ႈပဵၼ်ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမႁႃႇမွၵ်ႉၵလၢၼ်ႇတႄႉၼႆသေ ပၢင်းမႃးဝႆႉၶိုၼ်းမိူင်းၵလႃး ၽွင်းမိူင်းၵလႃးလႆႈလွတ်ႈလႅဝ်းၵွၼ်းၶေႃတီႈဢင်းၵိတ်ႉၼႆၶႃႈဢေႃႈ။ ထိုင်မႃးပီ 1952 လူင်ပွင်ၸိုင်ႈမိူင်းၵလႃး ဢိၼ်းတီးယႃး ၸင်ႇမႃးၵေႃႇသၢင်ႈၵျွင်း ၵွင်းမူးထူႇပႃႇ တီႈႁိမ်းၵွင်းမူးၵဝ်ႇ ဢၼ်ၶုတ်းႁၼ်ထၢတ်ႈၼၼ်ႉၶိုၼ်းသေ ထႃႇပၼႃႇဝႆႉပၼ်ၵူၼ်းမိူင်း ၶဝ်ႈဝႆႈသႃၵၼ်ႇတေႃး ဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းမိူင်းထႆးၼႆၶႃႈၼေႃႈ။ လူင်ပွင်ၸိုင်ႈထႆး ယေႃးပၢင်းထၢတ်ႈတေႃႇပုတ်ႉထၽြႃးပဵၼ်ၸဝ်ႈ ယဝ်ႉၵေႃႈ ထၢတ်ႈတေႃႇၸဝ်ႈရႁၢၼ်းတႃႇ သႃႇရိပုတ်ႉတရႃႇ လႄႈ မႁႃႇမွၵ်ႉၵလၢၼ်ႇ မႃးပၼ်ၵူၼ်းမိူင်းထႆး ႁႂ်ႈပေႃးလႆႈဝႆႈသႃ ၵူႈတီႈၵူႈတၢင်းၼႆၶႃႈဢေႃႈ။ ဢေႃႈၶႃႈ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈတေၵႂႃႇၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၼႆႉၵေႃႈပဵၼ်ၵဵဝ်ႇလူၺ်ႈလွင်ႈႁႅင်းၵၢၼ်ၶႃႈ။ လုမ်းၽွင်းတၢင်မၢၼ်ႈ တီႈမိူင်းမႃႇလေးသျႃး ပိုၼ်ၽၢဝ်ႇတေႁဵတ်းပၼ်ဝႂ် CI တႃႇႁႅင်းၵၢၼ် တေပွၵ်ႈၶိုၼ်းမိူင်းမၢၼ်ႈၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းမႃႇလေးသျႃး ပိုၼ်ၽၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 1 လိူၼ်မၢတ်ႉၶျ် တေႃႇပေႃးထိုင်လိူၼ်တီႇသႅမ်ႇပႃႇ သဵင်ႈၼႆႉ တေပၼ်ၶႂၢင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢမ်ႇမီးဝတ်းဝႂ် လႄႈ ၸိူဝ်းဢၼ်ဝတ်းဝႂ်မူတ်းဢႃႇယုသေ ယူႇသဝ်းဝႆႉတီႈၼႂ်းမိူင်းမႃႇလေးသျႃးၼၼ်ႉ ပွၵ်ႈၶိုၼ်းဝၢၼ်ႈၽႂ်မိူင်းမၼ်း လူၺ်ႈသႂ်ႇတၢမ်ႇငိုၼ်း ယဝ်ႉၵေႃႈ လူၺ်ႈၶေႃႈႁပ်ႉႁွင်း CI တီႈလုမ်းၽွင်းတၢင်ဢၼ်ၵဵဝ်ႇၶွင်ႈၸွမ်း ဝၢၼ်ႈၽႂ်မိူင်းမၼ်းၼႆၶႃႈဢေႃႈ။ လုမ်းၽွင်းတၢင်မၢၼ်ႈ ဢၼ်မီးတီႈဝဵင်းၵႂႃႇလႃႇလမ်ႇပူႇ မိူင်းမႃႇလေးသျႃးၵေႃႈ ပိုၼ်ၽၢဝ်ႇၵႂႃႇမိူဝ်ႈၼႆႉဝႃႈ တႃႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ်သေ ယူႇသဝ်းဝႆႉတီႈၼႂ်းမိူင်းမႃႇလေးသျႃးၼၼ်ႉ ၼင်ႇႁိုဝ်ပေႃးတေၸၢင်ႈပွၵ်ႈမိူဝ်းၶိုၼ်းၼႂ်းမိူင်းမၢၼ်ႈၼၼ်ႉ တေႁဵတ်းပၼ်ဝႂ်ႁပ်ႉႁွင်း CI ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈႁူဝ်ယွႆႈယႅမ်း တႃႇတေႁဵတ်းဝႂ် CI ၼၼ်ႉတႄႉ တွင်ႈထၢမ်ၵႂႃႇတီႈ WhatsApp လုမ်းၽွင်းတၢင်လႆႈယူႇ ဝႃႈၸိူင်ႉၼႆၶႃႈ။ တူတ်ႈတၢမ်ႇငိုၼ်းၼၼ်ႉ တေလႆႈပၼ် 500 ရိၼ်းၵိတ်ႉ ငိုၼ်းမႃႇလေးသျႃး ၼႆၶႃႈဢေႃႈ။ ၵူၺ်းၵႃႈ ၵူၼ်းၸိူဝ်းဢၼ်ပွၵ်ႈမိူဝ်း ၸွမ်းၼင်ႇၶပ်ႉမၢႆၸႅၼ်ႇ လူင်ပွင်ၸိုင်ႈမိူင်းမႃႇလေးသျႃးၼၼ်ႉတႄႉ တေလႆႈသဵင်ႈငိုၼ်းယူႇမွၵ်ႈ 1000 ထိုင် 1500 ရိၼ်းၵိတ်ႉ ငိုၼ်းမႃႇလေးသျႃး ၼႆၶႃႈဢေႃႈ။ တႃႇတေလုၵ်ႉမႃႇလေးသျႃး ပွၵ်ႈမိူဝ်းမိူင်းမၢၼ်ႈၼၼ်ႉ ၵူၼ်းၸိူဝ်းပၢႆးယူႇလီဢမ်ႇတဵမ်ထူၼ်ႈ လႄႈ ၵူၼ်းၸိူဝ်းဢႃႇယုယႂ်ႇၶဝ်တႄႉ သူၼ်ၸႂ်ၶႂ်ႈပွၵ်ႈမိူဝ်းယူႇသေတႃႉၵေႃႈ တွၼ်ႈတႃႇၵူၼ်းၼုမ်ႇၶဝ်တႄႉ ယွၼ်ႉပိူဝ်ႈမၢႆမီႈၵဵပ်းသိုၵ်း ဢၼ်သိုၵ်းမၢၼ်ႈပိုၼ်ၽၢဝ်ႇၼၼ်ႉလႄႈ ဢွၼ်ၵၼ်မီးလွင်ႈမႆႈၸႂ်ဝႆႉယူႇ ၼႆၶႃႈဢေႃႈ။ ႁႅင်းၵၢၼ်မိူင်းမၢၼ်ႈတီႈမႃႇလေးသျႃးၼႆႉ တေမီးၼပ်ႉႁူဝ်သႅၼ် ၼႆၶႃႈ။ ယူႇတီႈၸုမ်းၸွႆႈထႅမ်ႁႅင်းၵၢၼ်ၶဝ် လၢမ်းၶၢတ်ႈဝႆႉတႄႉဝႃႈ ႁႅင်းၵၢၼ်မိူင်းမၢၼ်ႈ ဢၼ်ယူႇသဝ်းဢမ်ႇမႅၼ်ႈၸွမ်းပၵ်းပိူင် တီႈၼႂ်းမိူင်းမႃႇလေးသျႃးၼၼ်ႉ တေမီးယူႇႁိမ်းႁွမ်း 300,000 ၼႆ ဝႃႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈႁႅင်းၵၢၼ်မိူင်းမၢၼ်ႈ ၸိူဝ်းဢၼ်ၵႂႃႇမီးတီႈၼႂ်းမိူင်းမႃႇလေးသျႃး ၼႆၶႃႈၼေႃႈ။ ပေႃးဝႃႈၶႂ်ႈပွၵ်ႈမိူဝ်းၶိုၼ်းမိူင်းမၢၼ်ႈၼႆၵေႃႈ လႆႈယူႇ ၵူၺ်းၵႃႈ တေလႆႈဢဝ်ဝႂ်ႁပ်ႉႁွင်းတီႈလုမ်းၽွင်းတၢင် ယဝ်ႉၵေႃႈ တေလႆႈသႂ်ႇငိုၼ်းပႃးၶႃႈၼေႃႈ တေလႆႈၺႃးတၢမ်ႇၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ် သိုပ်ႇထႅင်ႈသေ ႁဝ်းၶႃႈ ၵႂႃႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်တၢင်း ၸွမ်ၸိုင်ႈမိူင်းၶူဝ်းရီးယႃးၸၢၼ်း ပၼ်ၾၢင်ႉၵူၼ်းမိူင်းၶဝ် ယႃႇႁႂ်ႈဢွၼ်ၵၼ်ၵႂႃႇ တီႈထုင်ႉသၢမ်ၸဵင်ႇၶမ်းၼႆၶႃႈဢေႃႈ။ ၶၢဝ်ႇယွၼ်ႇႁပ်ႉ မိူင်းၶူဝ်းရီးယႃးၸၢၼ်း ႁၢႆးငၢၼ်းဝႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶူဝ်းရီးယႃးၸၢၼ်း ပၼ်ၾၢင်ႉၵူၼ်းမိူင်းၶဝ် ယႃႇႁႂ်ႈဢွၼ်ၵၼ်ၵႂႃႇဢႅဝ်ႇလႄႇ တီႈတၢင်းထုင်ႉသၢမ်ၸဵင်ႇၶမ်း ဢၼ်ပဵၼ်လႅၼ်လိၼ်မိူင်းမၢၼ်ႈ မိူင်းထႆး မိူင်းလၢဝ်း တိတ်းၸပ်းၵၼ် တီႈဢၼ်မီးၵၢၼ်လွၵ်ႇလႅၼ်ၼိူဝ်ဢွၼ်ႊလၢႆႊ လႄႈ ရႃႇၸဝၵ်ႈ တိူဝ်းၼမ်ၶိုၼ်ႈမႃးၼၼ်ႉ ဝႃႈၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇပၼ်ၾၢင်ႉ မိူဝ်ႈဝၼ်းထီႉ 28 လိူၼ်ၾႅပ်ႉဝႃႇရီႇၼၼ်ႉ တိုၵ်းသူၼ်းဝႆႉဝႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉ မီးလွင်ႈလွၵ်ႇလႅၼ်သေ တဵၵ်းတဵင်ၸႂ်ႉၵိၼ်ဢဵၼ်ႁႅင်းလၢႆၵၼ် ယဝ်ႉၵေႃႈ ၵၢၼ်ၽိတ်းပၵ်းပိူင်မၢႆမီႈၸိူဝ်းၼႆႉၵေႃႈ တိူဝ်းၼမ်ၶိုၼ်ႈမႃးလႄႈ ႁႂ်ႈၵူၼ်းမိူင်းၶူဝ်းရီးယႃးၸၢၼ်း ဝႆႉသတိၽင်ႉတူဝ်ၽႂ်မၼ်းၵူႈၵေႃႉ ဝႃႈၼႆၶႃႈဢေႃႈ။ ယၢမ်းလဵဝ် လူင်ပွင်ၸိုင်ႈမိူင်းၶူဝ်းရီးယႃးၸၢၼ်း လႆႈၵပ်းသိုပ်ႇဝႆႉၾၢႆႇမိူင်းထႆး ၼင်ႇႁိုဝ်ၵူၼ်းမိူင်းၶူဝ်းရီးယႃးၸၢၼ်း ဢၼ်ႁဵတ်းၵၢၼ်ဝႆႉယူႇၼႂ်းပိုၼ်ႉတီႈၸိူဝ်းၼၼ်ႉ တေၶၢမ်ႈၵႂႃႇၾင်ႇမိူင်းလၢဝ်း လႄႈတင်းမိူင်းမၢၼ်ႈၼႆၶႃႈ။ လိူဝ်ၼၼ်ႉၵေႃႈ မိူၼ်ၼင်ႇၸွမ်းၶူဝ်ၵူတ်ႇထတ်း ၸႅတ်ႈထၢမ်ၸွမ်းလႅၼ်လိၼ် ၵဵင်းသႅၼ် လႄႈ မႄႈသၢႆၼၼ်ႉၵေႃႈ လႆႈတႅပ်းတတ်း တႃႇတေပိုၼ်ၽၢဝ်ႇ ပႃးၶေႃႈပၼ်တၢင်းႁၼ်ထိုင်ပၼ်ၾၢင်ႉ ၵဵဝ်ႇလူၺ်ႈၵၢၼ်ဢွၵ်ႇၶၢဝ်းတၢင်းၸိူဝ်းၼႆႉ ဝႃႈၼႆၶႃႈဢေႃႈ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2023 ပူၼ်ႉမႃးၼႆႉ ၵူၼ်းမိူင်းၶူဝ်းရီးယႃးၸၢၼ်း ဢၼ်ၶမ်ဝႆႉတီႈၼႂ်းႁူင်းၵၢၼ်လွၵ်ႇလႅၼ် တီႈတႃႈၶီႈလဵၵ်းၼၼ်ႉ မီး 19 ၵေႃႉ ဝႃႈၼႆၶႃႈဢေႃႈ။ ယဝ်ႉၵေႃႈ တႄႇဢဝ်ပီ 2021 ၼၼ်ႉမႃး ၵူၼ်းမိူင်းၶူဝ်းရီးယႃးၸၢၼ်း ဢၼ်ထုၵ်ႇၺႃးတီႉၺွပ်းတူဝ်သေ တဵၵ်းၸႂ်ႉႁဵတ်းၵၢၼ်လွၵ်ႇလႅၼ် တီႈၼိူဝ်ဢွၼ်ႊလၢႆႊၼၼ်ႉ မီး 140 ၵေႃႉ။ ဢမူႉၶတီႇ ဢၼ်ၵဵဝ်ႇလူၺ်ႈလွင်ႈၸိူဝ်းၼႆႉသမ်ႉ မီး 55 ဢၼ်ၼႆၶႃႈၼေႃႈ။ ၼႆႉၵေႃႈ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းၶူဝ်းရီးယႃးၸၢၼ်း လၢတ်ႈၵႂႃႇၼင်ႇၼႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၼၼ် ႁဝ်းၶႃႈ သိုပ်ႇထႅင်ႈသေ ႁဝ်းၶႃႈတေၵႂႃႇထွမ်ႇငိၼ်း ၶၢဝ်ႇငၢဝ်းၵမ်းလိုၼ်းသုတ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉယဝ်ႉၶႃႈဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈၼေႃႈ။ ၽူႈတၢင်တူဝ်ၶိုၵ်ႉတွၼ်းမိူင်းၶႄႇ တေၵႂႃႇႁႃႈၸိုင်ႈမိူင်း ၼႂ်းၵုၼ်ယူးရူပ်ႉ တႃႇဢုပ်ႇၵုမ်လွင်ႈၵပ်းၵိၼ်းယူႇၶရဵၼ်းၼႆၶႃႈဢေႃႈ။ ၽူႈၶၢၼ်ပၢၵ်ႇႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ လၢတ်ႈၵႂႃႇမိူဝ်ႈဝၼ်းထီႉ 8 လိူၼ်ၾႅပ်ႇဝႃႇရီႇၼႆႉဝႃႈ တႄႇဢဝ်ဝၼ်းထီႉ 2 လိူၼ်မၢတ်ႉၶျ် တေထိုင်ၼႆႉ ၽူႈတၢင်တူဝ်ၶိုၵ်ႉတွၼ်းမိူင်းၶႄႇ ဢၼ်ၵဵဝ်ႇၸွမ်း ယူးရူပ်ႉလႄႈဢေးသျႃး ယူႇရေးသျႃး တေဢွၵ်ႇၶၢဝ်းတၢင်းၵႂႃႇတီႈ မိူင်းရတ်ႉသျႃး မိူင်းပူဝ်ႇလႅၼ်ႇ မိူင်းယူႇၶရဵၼ်း မိူင်းၵျႃႇမၼီႇ လႄႈ မိူင်းၾရင်ႇသဵတ်ႈ ၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၼင်ႇႁိုဝ်တေဢဝ်လၢႆးတၢင်းၵၢၼ်မိူင်းသေ ၵႄႈလိတ်ႈလွင်ႈၵပ်ႉၵိၼ်းမိူင်းယူႇၶရဵၼ်းလႆႈၼၼ်ႉ လီႇႁူၺ်ႇႁႂႃႇ ၽွင်းတၢင်ၶိုၵ်ႉတွၼ်း လူင်ပွင်ၸိုင်ႈမိူင်းၶႄႇ ဢၼ်ၵဵဝ်ႇၸွမ်းယူႇရေးသျႃး တေၶိုၼ်ႈႁွတ်ႈပၢင်ၵုမ်ၽွင်းတၢင် ပဵၼ်ပွၵ်ႈၵမ်းသွင် ဝႃႈၼႆဝႆႉၶႃႈဢေႃႈ။ သိုပ်ႇလၢတ်ႈထႅင်ႈဝႃႈ ဢၼ်လမ်ႇလွင်ႈသုတ်း ယၢမ်းတေႃႈလဵဝ်ၼႆႉ ပဵၼ်တွၼ်ႈတႃႇတေပူၵ်းပွင်ၶိုၼ်း လွင်ႈငမ်းယဵၼ် တႃႇတေဢဝ်လၢႆးတၢင်းၵၢၼ်မိူင်းသေ ၵႄႈလိတ်ႈလွင်ႈၵပ်ႉၵိၼ်းမိူင်းယူႇၶရဵၼ်းၵႂႃႇၼၼ်ႉၵေႃႈ မိူင်းၶႄႇတေယူႇၼႂ်းၶၵ်ႉတွၼ်ႈဢၼ်ၶိုၵ်ႉတွၼ်းသေ ၸွႆႈထႅမ်ႁဵတ်းသၢင်ႈၵႂႃႇ ဝႃႈၼႆဝႆႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈလွင်ႈၼွၵ်ႈမိူင်းၼႆၶႃႈၼေႃႈ။ ၽွင်းတၢင်ၶိုၵ်ႉတွၼ်းမိူင်းၶႄႇ တေၵႂႃႇလၢႆလၢႆၸိုင်ႈမိူင်း တီႈၼႂ်းၵုၼ်ယူးရူပ်ႉၼႆ ယူးရူပ်ႉၼႆၶႃႈ ပိူဝ်ႈတႃႇတေဢုပ်ႇဢူဝ်း လွင်ႈပၼ်ႁႃ ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ယူႇတီႈတၢင်းယူႇၶရဵၼ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းမႃးထွမ်ႇငိၼ်းတီႈတၢင်းယူႇထုပ်ႉၵေႃႈ ၼမ်ယူႇၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇတၵ်ႉမႃးသေၵေႃႉၼႆၶႃႈဢေႃႈ။ မႃးထွမ်ႇငိၼ်းပၼ်ၵူၺ်းၵေႃႈ ငိၼ်းၸူမ်းယူႇမိူၼ်ၵၼ်ၼႆၶႃႈ။ ပေႃးၼၼ် ႁဝ်းၶႃႈၵႂႃႇတူၺ်းတၢင်းၾဵတ်ႉသ်ပုၵ်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ၵေႃႈတေမီးပီႈၼွင်ႉႁဝ်းၶဝ်ၶႃႈ တၢင်းလႂ်ၽွင်ႈၼႆၶႃႈဢေႃႈ။ တၢင်းသီႇပေႃႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းလႂ်ထႅင်ႈ တူၼ်ႈတီး မိူင်းမိတ်ႈ ပႂ်ႉထွမ်ႇယူႇၼႆၶႃႈ။ ငိၼ်းၸူမ်းၶႃႈဢေႃႈ။ ထွမ်ႇယူႇတီႈမူႇၸေႊၼႆၶႃႈၼေႃႈ။ ဢေႃႈၶႃႈ ၵေႃႈတေမီးမွၵ်ႈၼႆႉၶႃႈၼေႃႈ။ တေဢမ်ႇပေႃးမီးပီႈၼွင်ႉၶဝ်ၶႃႈ တွင်ႈတၵ်ႉမႃးၼမ်ၶႃႈၼႃႈ။ ၸိူင်ႉႁိုဝ်ၵေႃႈ လီငိၼ်းၸူမ်းထိုင် ၵူႈၵေႃႉၵူႈၵူၼ်း တီႈဢၼ်ဝႆႉၶၢဝ်းယၢမ်းမီးၵႃႈၶၼ်သေ မႃးထွမ်ႇငိၼ်းပၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ သုတ်းယဝ်ႉၵႂႃႇယဝ်ႉလႄႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၶႃႈဢေႃႈ။ မိူဝ်ႈၽုၵ်ႈ ႁဝ်းၶႃႈၸင်ႇၵွႆႈၶိုၼ်းမႃး ႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၼႆၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ်ၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယဵင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။